မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ထူပ်းၵၼ်တင်းၶဝ် သၢမ်ၽႃႇသႃႇၼႆႉ တီႈမၼ်း မိူဝ်ႈၼႆႉ တေမႃးသွၼ် ၼႂ်းလၢႆးလူင်းၾွၼ်ႉ ၼႂ်းဢၼ်ၼႆႉၶႃႈၼေႃႈ၊ လၢႆးလူင်းၾွၼ်ႉ ၼႂ်းဢႅပ်ႉသွင်တူဝ်ၼႆႉၶႃႈၼေႃႈ၊ ပိၵ်ႉသႄႇလႅပ်ႉၼႆႉၶႃႈၼေႃႈ။ ၼႆႉၶႃႈ ၼႂ်းပိၵ်ႉသႄႇလႅပ်ႉၼႆႉႁေ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ဢၼ်တၢင်းသုတ်းႁဝ်း ဢၼ်ပွၵ်ႈၼိုင်ႈၼၼ်ႉ ဢၼ်ပွၵ်ႈၼိုင်ႈၼၼ်ႉ သွၼ်ဝႆႉ တၢဝ်းလူတ်ႇၾွၼ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်သၢင်ႈမၼ်းၼႆႉၶႃႈၼေႃႈ။ လၢႆးသၢင်ႈမၼ်း တေႁဵတ်းၸိူင်ႉႁိုဝ် ၼႂ်းဢႅပ်ႉတူဝ်ၼႆႉလႄႈ ၼႂ်းဢႅပ်ႉပိၵ်ႉသႄႇလႅပ်ႉလႄႈ ၼႂ်းတူဝ်ၼႆႉၼႆႉၶႃႈၼေႃႈ၊ ၼႂ်းတူဝ်ၽီမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၽိတ်းဢၼ်ထုၵ်ႇၵေႃႈ ၶႅၼ်းတေႃႈ ပႆႇဝၢင်းၶႂၢင်းပၼ်ၵၼ်သေၵမ်းၶႃႈ။ ၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈ ၶႅၼ်ႇဢင်းၵိတ်ႉၶႃႈၼေႃႈ။ ဢဝ်မႃးတူၺ်းၸွမ်းၵၼ်ၶႃႈ။ ဢၼ်တၢင်းသုတ်း ႁဝ်းၶဝ်ႈၵႂႃႇၼႂ်း ဢၼ်ၶဝ်ႈၵႂႃႇၼႂ်း AS File Explorer ၶႃႈၼေႃႈ။ ဢၼ်တၢင်းသုတ်း ႁဝ်းၶဝ်ႈၵႂႃႇၼႂ်းမၼ်း ႁဝ်းတၢဝ်းလူတ်ႇမႃးၼႂ်း မၼ်းတေမီးၼႂ်းတၢဝ်းလူတ်ႇတူဝ်ၼႆႉၶႃႈၼေႃႈ။ ၼႂ်းတၢဝ်းလူတ်ႇတူဝ်ၼႆႉ တၢဝ်းလူတ်ႇ ၼႂ်းၾူဝ်ႇလ်တႃႇတၢဝ်းလူတ်ႇၼႆႉၶႃႈၼေႃႈ။ ႁဝ်းတေမႃးတူၺ်းၸွမ်းၵၼ်ၶႃႈ။ ပွၵ်ႈဢၼ်တၢင်းၼၼ်ႉ ႁဝ်းသွၼ်ၵႂႃႇယဝ်ႉၶႃႈၼေႃႈ။ လၢႆးတႅၵ်ႇၾၢႆႇမၼ်းလႄႈ လၢႆးဢီႈသင်မၼ်းၼႃႇၶႃႈ။ ဢၼ်ၼႆႉပဵၼ်ၾွၼ်ႉၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ၸီႉဝႆႉၼႂ်းႁိုင်ႁိုင် ယဝ်ႉၵေႃႈ ၶႃႈ ဢၼ်ၼႆႉၶႃႈၼေႃႈ ၶတ်ႉလွၵ်ႈပႆထီႉၼႆႉၶႃႈၼေႃႈ ဝႃႈပဵၼ်ဢင်းၵိတ်ႉၼႆႉ တေဝႃႈ ၵွပ်ႉပီႇ ၼႆႉၶႃႈၼေႃႈ ၵွပ်ႉပီႇ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးႁႃဢၼ်ၼႆႉၶႃႈၼေႃႈ ႁႃဢၼ်ၼႆႉ ၾွၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တူၵ်းလူင်းၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ၸီႉၼႆႉထႅင်ႈၶႃႈၼေႃႈ။ ယဝ်ႉၵေႃႈ ႁဵတ်းၸိူင်ႉမိူဝ်ႈၵႆႈထႅင်ႈ ၵွပ်ႉပီႇထႅင်ႈၶႃႈၼေႃႈ။ ယဝ်ႉၵေႃႈ မၼ်းတေ ပေႃးပဵၼ် AS File ဢၼ်တူဝ်ၼႆႉၼႆႉ မၼ်းတေဢမ်ႇၸႂ်ႈၶဝ်ႈၵႂႃႇၼႂ်းၼၼ်ႉထႅင်ႈၶႃႈၼေႃႈ။ မၼ်းတေႁၼ်မႃးၼႃႈၼႆႉၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တူၵ်းလူင်းၶႃႈ။ ယဝ်ႉၵေႃႈ ၶၢမ်ႈၶႃႈ။ မၼ်းမွၵ်ႇဝႃႈ မၼ်းမီးယဝ်ႉၼႆ FPH ယဝ်ႉၵေႃႈ ဢဝ်မႃးၸႂ်ႉ ၶဝ်ႈၵႂႃႇထႅင်ႈ ယဝ်ႉၵေႃႈ ၶဝ်ႈၵွပ်ႉပီႇၵႂႃႇထႅင်ႈ ယဝ်ႉၵေႃႈ ဢဝ်မႃးႁႃၾူဝ်ႇတႃႇဢၼ်ၼႃႇ ၾူဝ်ႇတႃႇဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မီးၾွၼ်ႉ ဢေႃႈ ၼႆႉၼႆႉၶႃႈၼေႃႈ။ ႁႂ်ႈပေႃးႁႃၼႆႉၼႆႉ ဢမ်ႇမီးၶႃႈၼေႃႈ။ ပေႃးႁႃဢၼ်သေၶႃႈ ပေႃးႁႃၼႆႉၼႆႉ ဢမ်ႇမီးၶႃႈၼေႃႈ။ ပေႃးႁႃၼႆႉၼႆႉ ဢမ်ႇမီး ႁႂ်ႈမႃးႁႃဝႃႈၼႆႉၼႆႉၶႃႈၼေႃႈ။ ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈသေ မၼ်းတေမီးၾူဝ်ႇတႃႇဢၼ်ၼႆႉထႅင်ႈၵမ်းၶႃႈၼေႃႈ။ ဢၼ်သေၶႃႈ မၼ်းမီးလႂ်ဝႃႈ။ ဢၼ်ၼႆႉပဵၼ်ၶႅပ်းႁၢင်ႈၵေႃႈလူးၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈ မၼ်းၵေႃႈ မၼ်းႁၢႆၵႂႃႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶဝ်ႈၵႂႃႇတီႈ ၾူဝ်ႇတႃႇ တၢဝ်းလူတ်ႇထႅင်ႈၵမ်းၼႆႉၶႃႈၼေႃႈ။ ဝၢင်းၶႂၢင်းပၼ်ယႂ်ႇၼမ်သေၵမ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵႆႈၼႆႉ ၾွၼ်ႉဢၼ် ၾူဝ်ႇတႃႇဢၼ်ၼၼ်ႉ မၼ်းႁၢႆၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးတၢဝ်းလူတ်ႇထႅင်ႈၵၼ်ၼေႃႈ။ ယဝ်ႉၵေႃႈ ႁဵတ်းၸိူင်ႉမိူဝ်ႈၶႃႈ ၵွပ်ႉပီႇၵႂႃႇထႅင်ႈၶႃႈၼေႃႈ။ ၼႆႉၶႃႈၼေႃႈ ၼႆႉ ႁႂ်ႈမႃးသႂ်ႇပၼ်ၵၼ်ၼႆႉၶႃႈၼေႃႈ။ မႃးၾွၼ်ႉထႅင်ႈၵမ်းၼႆႉၶႃႈၼေႃႈ။ ၾွၼ်ႉ ၼႆႉ တူၵ်းလူင်းၶႃႈ။ ယဝ်ႉၵေႃႈ လိူၵ်ႈဢၼ်ၼႆႉမႃးၵႂႃႇ။ လိူၵ်ႈတင်းသွင်ဢၼ် ယဝ်ႉၵေႃႈ ၵွပ်ႉပီႇထႅင်ႈၶႃႈၼေႃႈ။ တီႈၸႂ် မိူဝ်ႈၵႆႈမၼ်းမီးၾွၼ်ႉၼင်ႇၵၼ်ၼၼ်ႉ ပိူၼ်ႈ မၼ်းပဵၼ်မိူၼ်တင်းၼႆႉ ႁဝ်းလူင်းဝႆႉယဝ်ႉၼႆၶႃႈၼေႃႈ။ မၼ်းဢမ်ႇမီးၾွၼ်ႉသင်ယဝ်ႉၼႆ မၼ်းမီးလိၵ်ႈသတၢႆႇ ၵမ်းၼႆႉႁဝ်းမႃးဢဝ်သၢင်ႈမႂ်ႇၶႃႈၼေႃႈ။ ယဝ်ႉၵေႃႈ ၵွပ်ႉပီႇတင်းမူတ်းၶႃႈ။ တင်းမူတ်းတေမီးယူႇ 783 ၶႃႈၼေႃႈ။ ယဝ်ႉၵေႃႈ လိူၵ်ႈမူတ်းၶႃႈ။ ယဝ်ႉၵေႃႈ ၶႃႈလွၵ်ႇၼႆၶႃႈၼေႃႈ။ မၼ်းပဵၼ်ၾူဝ်ႇတိူဝ်ႇဢၼ်မိူဝ်ႈၵႆႈယဝ်ႉၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇၶႃႈ။ ၶႃႈ ၼႆႉၵေႃႈ ပဵၼ်ဢၼ်ၶႅၼ်းလႅဝ်ယဝ်ႉၶႃႈၼေႃႈ။ ယဝ်ႉၵေႃႈ မႃးတူၺ်းထႅင်ႈၵမ်း။ ၵမ်းၼႆႉ မႃးတႅမ်ႈတူၺ်းၵၼ်ၼေႃႈ။ တႅမ်ႈတူၺ်း တႆးၼႆႉၶႃႈ။ တႅမ်ႈတူၺ်းၽႃႇသႃႇထႆးၵွၼ်ႇၶႃႈ။ ယဝ်ႉၵေႃႈ ၾွၼ်ႉတီႈၶမ်ႈၶဝ်ႈ ၼႆႉ FP ၼႆႉၵေႃႈ မႃးယဝ်ႉၶႃႈၼေႃႈ။ ၼႆႉၵေႃႈ တေပဵၼ်ဢၼ်ၼႆႉၶႃႈၼေႃႈ။ ၾွၼ်ႉထႆးၶႃႈ ဢေႃႈ ၼႆႉ။ သႂ်ႇသီလႅင်ၶႃႈ။ ၼႆႉ ဢၼ်ႁဝ်းတၢဝ်းလူတ်ႇမႃးၵေႃႈ ပဵၼ်ဢၼ်ၼႆႉၶႃႈၼေႃႈ။ ၸွင်ႇမၼ်းႁၢင်ႈလီၶႃႈ။ ယဝ်ႉၵေႃႈ ၵႂႃႇလိူၵ်ႈထႅင်ႈၶႃႈ။ ယဝ်ႉၵေႃႈ ၶဝ်ႈတၢတ်ႈ ဢၼ်ၼႆႉပဵၼ်ထႅင်ႈမဵဝ်းၶႃႈၼေႃႈ။ ၼႆႉပဵၼ်ၾွၼ်ႉသင်ၶႃႈ၊ လႄႈပဵၼ်ၾွၼ်ႉဢၶူမ်းၼႆႉၶႃႈၼေႃႈ။ ယဝ်ႉၵေႃႈ လိၵ်ႈတႆးၵေႃႈ ႁဝ်းလူင်းဝႆႉယဝ်ႉၼႆႉၶႃႈၼေႃႈ။ မီးၵႃႈၼႆႉၵူၺ်းၶႃႈ။ ယဝ်ႉၵေႃႈ ႁဝ်းၶဝ်ႈၵႂႃႇၸၢမ်းတူၺ်း ၼႂ်းတူဝ်ၼၼ်ႉၶႃႈၼေႃႈ။ ၼႂ်းၽိတ်ႉသလႅပ်ႉ ၼႂ်းတူဝ်ၼႆႉၶႃႈ။ တႅမ်ႈဝႃႈ ၸၢမ်းတူၺ်းၾွၼ်ႉထႆး ဢၼ်ၼၼ်ႉသႂ်ႇၵၼ်ၼေႃႈ။ ယဝ်ႉၵေႃႈ လိူၵ်ႈၾွၼ်ႉမၼ်း လိူၵ်ႈသတၢႆႇမၼ်း ယဝ်ႉၵေႃႈ တႅမ်ႈႁႃ ၶဝ်ႈမႃးတီႈၼႆႈၶႃႈၼေႃႈ မၢႆၾွၼ်ႉၼႆႉၶႃႈ။ ဢဝ်ပႆလႆႈသၢင်ႈဝႆႉ မၼ်းတေပႆႇမီးႁၢင်ႈၶႃႈၼေႃႈ။ တႅမ်ႈႁႃၶႃႈ FP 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 ၼႆႉ မီးယဝ်ႉ။ ၵႃႈၼႆႉၵူၺ်းၶႃႈၼႃႈ မႂ်ႇသုင်ၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈသေၵမ်းၶႃႈ။ မႂ်ႇသုင်ၶႃႈ။